ၶႃႈလူဝ်ႇမီးဝႆႉ ဢႅပ်ႉတူဝ်ၼႆႉၵေႃႈ သင်ႁဝ်းၶႃႈမီးဝႆႉၼႆၵေႃႈ ပိုတ်ႇဝႆႉၵေႃႈ ပိုတ်ႇလႅင်းၼႅတ်ႉဝႆႉၵေႃႈလႆႈၶႃႈၼႃႇ။ ပေႃးပိုတ်ႇလႅင်းၼႅတ်ႉဝႆႉၵေႃႈ မၼ်းတေၶိုၼ်ႈဝႆႉတၢင်းၼႆႉၶႃႈ တၢင်းၼိူဝ်ၼႆႉၶႃႈၼႃႇ။ ပေႃးၶိုၼ်ႈဝႆႉတၢင်းၼႆႉၵေႃႈ မိူၼ်ဝႃႈႁဝ်းပိုတ်ႇဝႆႉၶႃႈၼႃႇ လႆႈငိုၼ်းၶႃႈၼႃႇ။ ၵမ်းၶႃႈ ပႆႇသင်ၶႃႈ ပိုတ်ႇဝႆႉၼႆလၢႆလၢႆၶႃႈ။ ပေႃးမီးဝႆႉ ႁဝ်းၶႃႈတေလႆႈၸွမ်း MB ဢၼ်ႁဝ်းဢဵၼ်ၼႅတ်ႉၼႆႉၶႃႈၼႃႇ။ ႁဝ်းဢဵၼ်ၼႅတ်ႉၼမ်ၵႃႈၵေႃႈ ႁဝ်းၵေႃႈတေလႆႈၼမ်ၶႃႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ လိၼ်ႉမၼ်းတႄႉ ၶႃႈတေဢဝ်ဝႆႉပၼ်တၢင်းတႂ်ႈၼႆႉၶႃႈၼႃႇ။ တူဝ်တၢင်းတႂ်ႈၼႆႉၼႆၶႃႈ။ ၶႂ်ႈတမ်းဝႆႉပၼ်တၢင်းတႂ်ႈၼႆႉၶႃႈ။ ၼႆႉၶႃႈ ပေႃးၶႃႈလႆႈ 20 တေႃႇလႃႇၵေႃႈ ပေႃးတဵမ် 20 တေႃႇလႃႇၼႆႉ ၶႃႈတေပၼ်တဵၵ်းၼႆႉၶႃႈ။ ၼႆႉၶႃႈ ၼႆႉၶႃႈၼႃႇ တဵမ် 20 တေႃႇလႃႇၵေႃႈ ၶႃႈတေပၼ်တဵၵ်းၼႆႉၶႃႈၼႃႇ။ ထုၵ်ႇလႆႈၼႂ်းၵႃႈၶိုၼ်း ၶွင်ၼႆႉၶႃႈၼႃႇ။ ၼႂ်းၵႃႈၶိုၼ်း 1 တေႃႇလႃႇၶႃႈၼႃႇ။ တဵမ် 10 တေႃႇလႃႇမႃးလႄႈၵေႃႈ ၶႃႈတေႁဵတ်းၵႂႃႇၼႃႇၶႃႈ။ ၶႃႈ ပၼ်တၢင်းသုတ်းၶႃႈ လႆႈၸူး 5000 ၼႆၶႃႈၼႃႇ။ ပေႃးဝႃႈ သင်ဝႃႈႁဝ်းၶႃႈ ဢဵၼ်ၼမ်ၵၼ်ၵေႃႈ ၶႃႈတေမၢႆဝႆႉၼႆၶႃႈၼႃႇ။ ပၼ်တၢင်းသုတ်းၶႃႈ ဢဵၼ် 8 MB ပၢႆၶႃႈၼႃႇ။ ၼႆႉၶႃႈ ဢဵၼ်မႃးမီး 3 ဝၼ်းၶႃႈ ဢဵၼ်ၼမ် လႆႈ 70 ပၢႆၶႃႈၼႃႇ 74 လႆႈ 5 တေႃႇလႃႇၶႃႈၼႃႇ။ ထႅင်ႈ 15 တေႃႇလႃႇၵေႃႈ ထုၵ်ႇလႆႈၶႃႈ။ ၼႆႉ ပေႃးတဵမ် 20 တေႃႇလႃႇၼႆႉ ၶႂ်ႈႁႂ်ႈထုၵ်ႇလႆႈၶႃႈ။ ဝႃႈႁႂ်ႈထုၵ်ႇၼႆၵေႃႈ တဵၵ်းၶႃႈၼႃႇ။ ဝႃႈတဵမ်လႄႈ တဵၵ်းၶႃႈ တဵၵ်းၶႃႈၼႃႇ။ ၵေႃႈတဵၵ်းၼႆႉၶႃႈ ၵေႃႈတဵၵ်းမႃး တဵၵ်းၼႆႉ တဵၵ်းၼႆႉၵေႃႈလႆႈၶႃႈ။ ၼႆႉတေပဵၼ် တီႈႁဝ်းလႆႈဝႆႉၼႆႉၶႃႈၼႃႇ။ မၼ်းၵေႃႈ သုတ်းလႆႈ 5000 69 မၼ်းလႆႈၶႃႈ တဵၵ်းလႆႈႁႃႈၼႆႉၶႃႈၼႃႇ။ ၵမ်းၼႆႉ ဢၼ်ၼႆႉၵေႃႈ ဢၼ်ၼႆႉၶဝ်ႈၼႆႉၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉႁဝ်းၶႃႈႁဵတ်းၼႆႉ ႁဵတ်းဢၵွၵ်ႉၸႂ်ႉလႆႈထိုင်ႁႃႈဢၼ်ၶႃႈၼႃႇ။ ႁဝ်းလူတ်ႇမႃးမႂ်ႇမႂ်ႇလႆႈ မၼ်းပဵၼ်မိူၼ်ၼႆၶႃႈ။ ႁဝ်းၶႃႈမႃးလဵၵ်းတီႈသွင်သွင်ၼၼ်ႉၼႃႇ လဵၵ်းၶွင် ၼဵၵ်းသၵိတ်ႉၼႆႉၶႃႈၼႃႇ။ ပဵၼ်ႁဵတ်းၼႆႉၶႃႈၼႃႇ။ ၼႆႉ ႁဝ်းၶႃႈၸႂ်ႉဝၢႆႇၾၢႆႇၼေႃႈ၊ ဝၢႆႇၾၢႆႇၼေႃႈ မႃးၸႂ်ႉလမ်းၽူင်းၼႆႉၶႃႈၼႆႉ ပဵၼ်ၼႆၶႃႈ။ လဵၵ်းၶဝ်ႈဝႆႉၼႆၶႃႈ။ ၼႆႉၶႃႈ လႄႈၵေႃႈမႃးၼႂ်းၼႆႉၶႃႈ လႄႈၵေႃႈ ၼႆႉၶႃႈ ၼႆႉၶႃႈ သွင်သွင်ၼႆႉၶႃႈၼႃႇ။ ၼႆႉၶႃႈ ၼႆႉသႂ်ႇ ၵျီႇမေးလ် ၶႃႈၼႃႇ။ ဢၼ်ၼႆႉၶႃႈၼႃႇ ပေႃးႁဝ်းၶႃႈပႆႇမီးၼႆၵေႃႈ ႁဝ်းၵေႃႈၵႂႃႇႁဵတ်းမႃးမႂ်ႇမႂ်ႇၵေႃႈ မႃးသႂ်ႇၼႆၶႃႈၼႃႇ။ ပေႃးပႆႇလႆႈႁဵတ်းၶဝ်ႈၼႂ်းၼႆႉၼႆၵေႃႈ ႁဝ်းၵေႃႈၶဝ်ႈတီႈၼႆႈၶႃႈ။ သႂ်ႇၵျီႇမေးလ် ႁဝ်းၵေႃႈသႂ်ႇပၢတ်ႉသ်ပွတ်ႉ ၼႆၵေႃႈ တဵၵ်းၶဝ်ႈၼႆၶႃႈ။ ပေႃးဝႃႈမီးယဝ်ႉၼႆၵေႃႈ ၶဝ်ႈလွၵ်ႉဢိၼ်ႇၼႆၶႃႈ။ ၶႃႈလႆႈၶႃႈ မီးယဝ်ႉၶႃႈ လႆႈၶဝ်ႈတီႈၼႆႈၶႃႈ။ ၼႆႉၶႃႈ ၼႆႉၶႃႈ။ တဵၵ်းၶိုၼ်းၼႃႇ ၶႃႈၼႃႇ။ ဢေႃႈ ၶိုၼ်းၵၼ်တူၺ်းၼိုင်ႈ ၵျီႇမေးလ် တီႈၶဝ်သူင်ႇမႃးၼၼ်ႉၶႃႈၼႃႇ ၼႆႉၶႃႈ သူင်ႇမႃးၶႃႈ တဵၵ်းၼႆႉၶႃႈ ၶဝ်ႈဝီႇ ၶဝ်ႈမႃးၼႆႉၵေႃႈလႆႈၶႃႈ ဢူဝ်ႇၶေႇ ၵေႃႈလႆႈၶႃႈ။ တဵၵ်းၼႂ်းၵၢင်ၼႆႉ ဢွၵ်ႇၶိုၼ်းၶႃႈ ၶဝ်ႈမႂ်ႇ လႄႈၶႃႈၼႃႈ ၵမ်းၼႆႉၵေႃႈ လႄႈၶႃႈ သွင် ၶႃႈၼႃႈ တိုၵ်ႉမီး 212 ၵျီႇပီႇ ၵူၺ်းၶႃႈ လႄႈၶႃႈ ၶႃႈ ပီႇဝႆႉၼႆ တင်းဝၼ်းတင်းဝၼ်းၼႆႉၶႃႈၼႃႈ ပေႃးမီးတင်းၼႆႉၵေႃႈ လႆႈတင်းၼႆႉ တီႈၵေႃႈ လႆႈငိုၼ်းလၢႆလၢႆၶႃႈၼႃႈ လႆႈၶႃႈ။ ဢၼ်ၼႆႉႁဝ်းၶႃႈ ႁဵတ်းဢၵွၵ်ႉၼမ်ၼမ်ၼႆႉ မႃးၶဝ်ႈၼႂ်းၼႆႉၵေႃႈလႆႈၶႃႈၼႃႈ။ ႁဵတ်းလႆႈထိုင်ႁႃႈဢၼ်ၶႃႈၼႃႈ ဢၵွၵ်ႉ ႁဵတ်းလႆႈၵေႃႈသႂ်ႇ ၼႆႉၶႃႈ ႁဵတ်းၼမ်ၶႃႈ ၼႆႉၵေႃႈလႆႈၼႄဝႆႉလီၶႃႈၼႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈ ဢဝ်လိၼ်ႉႁဝ်းၼႆႉ တေပဵၼ်တႆးၵေႃႉႁဝ်းၶႃႈ ဢဝ်ၸၢၵ်ႇပၼ်တႆးၵေႃႉႁဝ်းၶႃႈလႄႈ ပေႃးတႆးၵေႃႉႁဝ်းၶႃႈ တဵၵ်းဢဝ်ၼႆ ႁဝ်းၶႃႈတေလႆႈ 10% ၼႆၶႃႈၼႃႈ ၼႆၶႃႈ။ ၼႆၶႃႈၼႃႈ ဢဝ်ၸႅၵ်ႇပၼ်တီႈၽဵတ်ႉၵေႃႈလႆႈ ၼႂ်းၵျီႇမေးလ်ၵေႃႈလႆႈ ၼႆၶႃႈၼႃႈ ၼႆၶႃႈ။ ပေႃးဢမ်ႇၸႂ်ႈဝႃႈ ႁဝ်းၶႃႈတေလႆႈပိုတ်ႇၼႃႈဝႆႉ ၼႆၶႃႈၼႃႈ ႁဝ်းၶႃႈတဵၵ်းလႆႈၵၢင်ၼႆႉၵွၼ်ႇ ၵေႃႈဝႆႉၼႆၶႃႈ ၼႆႉဢွၵ်ႇမႃးတၢင်းၼိူဝ်ၼႆႉ တဵၵ်းဝႆႉၵေႃႈ တင်းဝၼ်းတင်းဝၼ်းၼႆၶႃႈၼႃႈ။ ႁႂ်ႈဢွၵ်ႇ ပေႃးဢွၵ်ႇမႃးတၢင်းၼႆႉၵေႃႈလႆႈၶႃႈၼႃႈ လႆႈငိုၼ်းၶႃႈၼႃႈ။ ႁဝ်းၶႃႈၵေႃႈ ဢဵၼ်ၽဵတ်ႉၵေႃႈလႆႈ ဢဵၼ်ၵဵမ်းၵေႃႈလႆႈၶႃႈၼႃႈ လူင်းမိုဝ်းၼႃႈၶႃႈ။ လိၼ်ႉမၼ်းတႄႉ ၶႃႈတေဢဝ်သႂ်ႇဝႆႉတၢင်းတႂ်ႈၼႆႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇၵၼ်ၼႆၶႃႈၼႃႈ။